မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ မႃးမီးၵႃႈတီႈ ႁိူၼ်းသူၼ်ထႅင်ႈယဝ်ႉၼႆၶႃႈၼႃႇ။ မိူဝ်ႈၼႆႉၵေႃႈ သိုဝ်ႉၾိမ်းၵၸူၵ်ႇမႃးတိတ်းၶႃႈဝႃႈ ပေႃးဝႃႈ ၶျၢင်ႉၶဝ်ၵေႃႈ ႁဵတ်းယဝ်ႉမူတ်းၼေႃႈ။ တၢင်းတႂ်ႈၵေႃႈ တၢင်းၼိူဝ်ၵေႃႈယဝ်ႉ တၢင်းတႂ်ႈၵေႃႈယဝ်ႉၶႃႈၼႃႇ။ ၵမ်းၼႆႉၵေႃႈ ႁဝ်းၵေႃႈတေမႃးသိုဝ်ႉၶွင်သွင် ႁႂ်ႈၵေႃႈသႂ်ႇဢဝ်ၼႃႇ။ မိူဝ်ႈၼႆႉၵေႃႈ ႁဝ်းတေမႃးသိုဝ်ႉၾိမ်းတိတ်းၵၸူၵ်ႇၵွၼ်ႇ မႃးတိတ်းၵၸူၵ်ႇတၢင်းတႂ်ႈ ပေႃးဝႃႈတၢင်းတႂ်ႈၼႆႉ ႁဝ်းတေဢမ်ႇသႂ်ႇၽႃႈမၢၼ်ႇၶႃႈၼႃႇ။ ၼႆႉ ႁဵတ်းယဝ်ႉဝႃႈ ဢၼ်ၼႆႉၵေႃႈ တေပဵၼ်တၢင်းတႂ်ႈၶႃႈၼႃႇ ၼႂ်းၶူဝ်းၼႆႉ သိင်ႇၼႆႉၼႆႉၵေႃႈ ၶဝ်ႁဵတ်းယဝ်ႉဝႃႈ လူဝ်ႇသိုဝ်ႉၶွင်မႃးသႂ်ႇဢႃႈ။ ဢၼ်ၼႆႉၵေႃႈ တူႈယဵၼ် မိူၼ်တင်းတူႈယဵၼ်ဝႃႈ တေဝၢင်းဝႆႉၵႃႈၼႆႉ ပေႃးမီးပလၵ်ႉၾႆး ပေႃးမီးပလၵ်ႉၾႆးၵႃႈၼႆႉၼႃႇ လႄႈၵေႃႈ တူႈယဵၼ်မၼ်းသမ်ႉပဵၼ်တူႈယဵၼ် ပိုတ်ႇသွင်ၶၢင်ႈၼႆၵေႃႈ ပိုတ်ႇသွင်ၶၢင်ႈၼႆၵေႃႈ ပေႃးဝႃႈဝၢင်းၵႃႈၼႆႉ ပေႃးဝႃႈဝၢင်းၵႃႈၼႆႉၼႆၵေႃႈ ၵႃႈၼႆႉတေဝႆႉတဝ်ႈၵႅတ်ႉ ပေႃးဝႃႈၶဝ်ၸေႃႇလူသၢႆၵႅတ်ႉၵႃႈၼႆႉ။ ႁႄႉ ပေႃးဝႃႈႁဵတ်းၽၵ်းၵႃႈၼႆႉၼႆၵေႃႈ တူႈယဵၼ်သမ်ႉယၢဝ်းမႃးထိုင်ၵႃႈၼႆႉၼႆၵေႃႈ မၼ်းတေပေႃးၸုၵ်း ၵွပ်ႈၼၼ်လႄႈ လႆႈဢဝ်ၵႂႃႇဝႆႉၽႃႈတၢင်းပုၼ်ႉၵွၼ်ႇ။ လႄႈၵေႃႈ ႁဝ်းဝႃႈတေမႃးၶၢႆႉမႃးယူႇဝႆႉၵႃႈတီႈၼႆႈ ပေႃးၵႃႈၼႆႉ မၼ်းတေၸမ်တီႈႁဝ်းႁဵတ်းၶဝ်ႈၽၵ်းၼေႃႈ ပေႃးဝႃႈတၢင်းပုၼ်ႉၼႆႉ မၼ်းတေၵႆၵႂႃႇၵိၼ်။ ဢၼ်ၼႆႉၵေႃႈ ႁဝ်းမႃးတိတ်းၾိမ်းၵၸူၵ်ႇၵွၼ်ႇၶႃႈ ၵူႈၵေႃႉ။ လႄႈၵေႃႈ ၽႃႈမၢၼ်ႇတၢင်းၼိူဝ်ၼၼ်ႉ တေတိတ်းဢဝ်ၽႃႈမၢၼ်ႇၶႃႈၼႃႇ။ ၽႃႈမၢၼ်ႇတႄႉ ၶျၢင်ႉၶဝ်တေမႃးၸေႃႇပၼ်ထႅင်ႈၵမ်းၼိုင်ႈလႄႈၶႃႈၼေႃႈ။ တႄႇဝႃႈ ႁဵတ်းယဝ်ႉမူတ်းလႃႈ။ ဢၼ်ၼႆႉၵေႃႈ သိုဝ်ႉၶွင်မႃးသႂ်ႇယဝ်ႉၵေႃႈ ၾိမ်းတိတ်းၵၸူၵ်ႇႁဝ်းၼႆႉ တေပဵၼ်ၾိမ်းလၢႆးမွၵ်ႇၶႃႈၼႃႇ ပဵၼ်သႂ်လၢႆးမွၵ်ႇ။ ဢၼ်ၼႆႉ ႁဝ်းမႃးတိတ်းဢဝ်ၵူၺ်းၶႃႈၼႃႇ သိုဝ်ႉမူၼ်ႈၵေႃႈမွၵ်ႈ 45 တိတ်းလႆႈမွၵ်ႈ သွင်ၼႃႈတၢင်ႇၼႆႉယူႇ။ ၼႃႈတၢင်ႇၼႆႉ တေယႂ်ႇၵႂႃႇၸိူင်ႉၼၼ်။ ဢၼ်ၼႆႉၵေႃႈ ႁဝ်းမႃးတိတ်းၵၼ်ၼႆႉ ပေႃးဝႃႈၵူၼ်းႁဝ်းတူၺ်းၵႂႃႇတၢင်းၼွၵ်ႈၼႆႉ တေႁၼ်ၸႅင်ႈႁေ ဢၼ်ၵူၼ်းယူႇတၢင်းၼွၵ်ႈတူၺ်းၶဝ်ႈမႃးၶႃႈၼႃႇ။ မၼ်းၵေႃႈတေပဵၼ်ၼႆ မိူၼ်ၵၸူၵ်ႇတိတ်းတီႈႁွင်ႈၼမ်ႉ။ ယဝ်ႉဝႃႈ ၵူႈၵေႃႉ။ တႄႇဝႃႈ ၵႃႈၼႆႉတႄႉ ပႆႇလႆႈသႂ်ႇ ပေႃးဝႃႈ သိုဝ်ႉမႃးသွင်မူၼ်း သိုဝ်ႉမႃးသွင်မူၼ်းၼႆႉ ၼိုင်ႈမူၼ်းၼႆႉ လႆႈၼိုင်ႈပၵ်းတူ။ ဢၼ်ၼႆႉတႄႉ ႁဝ်းဝႃႈတႄႉ ၵႃႈတီႈလၢင်ႉၶွင်ၼႆႉတႄႉ ႁဝ်းဝႃႈသႂ်ႇဢႃႈ ပေႃးဝႃႈမၼ်းသႂ်ႇၼႆႉ မၼ်းတေဢမ်ႇႁၼ်ၵႂႃႇတၢင်းၼွၵ်ႈၼေႃႈ။ ၵမ်းၼႆႉလႄႈ ၵႃႈၼႆႉတႄႉ ပွႆႇဝႆႉ သိုဝ်ႉမႃးထႅင်ႈမူၼ်း ႁေၵေႃႈ သိုဝ်ႉမႃးထႅင်ႈ သမ်ႇလပ်ႉ ၼႆႉ ပၵ်းတူယႂ်ႇ တီႈၶဝ်ဢွၵ်ႇၵႃႈၼႆႉ။ ပေႃးႁဝ်းဢမ်ႇလႆႈသင်ႇမႃး ပေႃးႁဝ်းဢမ်ႇလႆႈဝတ်းဝႆႉႁေ ႁဝ်းဢမ်ႇႁူႉဝႃႈ မၼ်းတွင်ႈ မၼ်းသုင်ၵႃႈႁိုဝ် ၵႂၢင်ႈၵႃႈႁိုဝ်ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းလၢမ်းႁေ သိုဝ်ႉမႃးဢဝ်ဝႆႉၼႃႇ။ လႄႈၵေႃႈ ႁဝ်းၵေႃႈ မၼ်းၵေႃႈတေယႂ်ႇဢၼ်ၼႆႉၼေႃႈ ႁဝ်းၵေႃႈမႃးတတ်းဢဝ် လႆႈသွင်ၽၢႆႇ မၼ်းတေၵၼ်လႅတ်ႇၶႃႈၼႃႇ။ ၼႆႉ မၼ်းမီးလႅတ်ႇဢဝ်ဢႃႈ မၼ်းတေၵၼ်လႅတ်ႇၼႃႇၼေႃႈ ၸွႆႈၵၼ်လႅတ်ႇပၼ်ဢိတ်းဢိတ်း။ ဢၼ်ၼႆႉၵေႃႈႁဵတ်းယဝ်ႉ ၵမ်းၼႆႉၵေႃႈတေမႃးႁႃႁဵတ်းၵိၼ်ၶဝ်ႈဝႃႈ တွင်ႉမႆႈၶဝ်ႈၼႃႇ။ ဢၼ်ၼႆႉ ၶဝ်ႈၵၢင်ဝၼ်းၼႃႇ ၵေႃႈတေၶူဝ်ႈပႃ တင်းၽၵ်းၵမ်ႇၸွၼ်ႇၶႃႈၼႃႇ။ ဢၼ်ၼႆႉၵေႃႈသိုဝ်ႉမႃး ပႃၼႆႉသိုဝ်ႉမႃး ဢၼ်ႁဵတ်းမိူဝ်ႈၼႆႉၵေႃႈ ထုၵ်ႇၵႃႈ မိူၼ်တင်းတႄႉဝႃႈ တေႁဵတ်းပဵၼ်ၶဝ်ႈသဵၼ်ႈ ဢၼ်ႁဵတ်းၵိၼ်ၶဝ်ႈသဵၼ်ႈၵၼ်ဝႃႈ ဢမ်ႇလႆႈႁဵတ်းၶဝ်ႈသဵၼ်ႈၼႃႇဝႃႈ ႁဝ်းတေမႃးၶူဝ်ႈဝႃႈ ၶဝ်ႈသဵၼ်ႈႁဝ်းဢမ်ႇလႆႈၸႄႈဝႆႉ မိူဝ်ႈၶမ်ႈဝႃးၼေႃႈ။ ၶဝ်ႈသဵၼ်ႈမၼ်းတေပဵၼ်ၶဝ်ႈသဵၼ်ႈၼႃႇ တွင်ႈၸႄႈဝႆႉၶၢမ်ႈၶိုၼ်းၼႆ ၵူႈၵေႃႉ ပေႃးဢမ်ႇၸႄႈဝႆႉၼႆ သဵၼ်ႈမၼ်းတေဢမ်ႇပေႃးၼုမ်ႇၶႃႈၼႃႇ မၼ်းတေၶႅင်ၶႃႈ။ ၵွပ်ႈၼၼ်လႄႈ ဢမ်ႇလႆႈၸႄႈၵေႃႈ ႁဝ်းတေမႃးႁဵတ်းပႃၶူဝ်ႈၵိၼ်ၼႃႇဝႃႈ ဢမ်ႇလႆႈႁဵတ်းၵိၼ်ၶဝ်ႈသဵၼ်ႈၼႃႇဝႃႈ။ ပေႃးဝႃႈတေၸႄႈၵေႃႈ ဢမ်ႇပေႃးတွင်ႉမႆႈၶဝ်ႈဢႃႈၼေႃႈ။ ၵူဝ်မၼ်းတၼ်းၶိုတ်းၵၼ်။ ႁဝ်းမႃးၶူဝ်ႈပႃၵၼ်ၶႃႈ။ တဝ်ႇၵႅတ်ႉႁဝ်းၵေႃႈ ဢမ်ႇပႆႇလႆႈသိုဝ်ႉ ပႆႇလႆႈသိုဝ်ႉၵေႃႈ ႁဝ်းလႆႈၸႂ်ႉဢဝ်တဝ်ႇ ဢၢႆႈၵႅတ်ႉၵပ်းပွင်ႇၼႃႇ။ ဢလွႆႇလိူဝ် လိူဝ်ဢလွႆႇလိူဝ် ႁႃႉ เก็บหน่อยนะ ก็ยังไม่ไป อย่าเพิ่งเก็บสิ มันเกะกะปะ นี่ผ้าอยู่นี่เลย ผ้าอะไร เสื้อเขาเสื้อตุ้ย ၵေႃႈ ၶွင်ၼႂ်းၶူဝ်းၸိူဝ်းၼႆႉၵေႃႈ ပႆႇလႆႈသိုဝ်ႉယၢင်ႇမႃးၼေႃႈ။ မေႃဝၢၼ်ႇဝၢၼ်ႇ လႆႈဢဝ်ၶွင်ၵဝ်ႇ ၵူႈပွၵ်ႈ ၵႆႉမႃးၼွၼ်း ၵႆႉမႃးၵၢင်တဵၼ်းၼွၼ်းၵၼ်ၼႆႉၵေႃႈ မီးဝႆႉၼေႃႈ။ ဢဝ်ၸိူဝ်းၼၼ်ႉၵွၼ်ႇ။ ဢၼ်ၼႆႉၵေႃႈ ၽၵ်းဢၼ်တီႈႁဝ်းတေသႂ်ႇၶဝ်ႈသဵၼ်ႈ ဢၼ်ၼႆႉ မၼ်းလႆႈႁဵတ်းၶဝ်ႈသဵၼ်ႈၼႃႇဝႃႈ။ ပႃတူဝ်ယႂ်ႇၼႃႇ မွင်းႁႂ်ႈလဵၵ်ႉ ပႃတူဝ်ယႂ်ႇ ၸွင်ႇတေပေႃးၶူဝ်ႈ ပေႃးမွင်းလဵၵ်ႉ ပႃယႂ်ႇၼၼ်ႉ တေၶူဝ်ႈပႅပ်ႇ သုၵ်ႉပဵင်းၵၼ်ၼႆႉ။ တေတတ်းပဵၼ်ပွတ်းၵေႃႈ ဢမ်ႇမီးမိတ်ႈ မီးမိတ်ႈၵေႃႈ မီးမိတ်ႈလဵၵ်ႉ မၼ်းတတ်းၶၢတ်ႇဢမ်ႇလႆႈ။ เปิดอะไรง่ายๆ ပႃၼႆႉ ႁဝ်းတေၶုၵ်းပၵ်းၵိူဝ်ဢိတ်းၼႃႇ ၵူဝ်ၸၢင်ႇပႅတ်ႈ ၵူဝ်ၸၢင်ႇ ပေႃးဢမ်ႇလႆႈသႂ်ႇ တေဝႃႈ บ้านၼႆႉမၼ်း เธอไปไหนไม่ได้เลยแหละ สองอาทิตย์เนี้ย จันทร์หลาย มันต้องมาเก็บมาล้างอยู่เนี่ย ห้องน้ำว่า ၼႆႉ မိတ်ႈ မီးမိတ်ႈၵေႃႈ မိတ်ႈဢမ်ႇၶူမ်းၼႆႉ မိတ်ႈၶတ်ႉတိူဝ်ႇ။ မၼ်းတေလႆႈသုၵ်းထိုင်တၢင်းၼႂ်းၼႃႇ။ လူဝ်ႇလႆႈၼမ်ႉမၼ်းမႆႈႁႅင်းၼႃႇ၊ ပေႃးၼမ်ႉမၼ်းမႆႈႁႅင်းၼႆ တေၶႅမ်ႉလႄႈ။ ႁဝ်းတေၶူဝ်ႈၾႆးဢွၼ်ႇဢွၼ်ႇဝႆႉၶႃႈၼႃႇ၊ တေႃႇႁႂ်ႈပေႃးသုၵ်း ၸင်ႇဝႆႉၽၢၼ်ႇၶႃႈ၊ ၸင်ႇဝႆႉၵၢပ်ႇပႃၶႃႈ။ ပေႃးဝႃႈႁဝ်းၵၢပ်ႇပႃၼႆ ပေႃးဝႃႈမၼ်းပႆႇသုၵ်းလီၼႆ ႁဝ်းၵၢပ်ႇၼႆ မၼ်းတေၼိူဝ်ႉ မၼ်းတေပႅပ်ႇ မၼ်းတေယုၺ်ႉပႅတ်ႈလႄႈၵေႃႈ ဢူဝ်ႈ ဢေႈ ၼႃႇ ပႃၵေႃႈသုၵ်းယဝ်ႉဝႃႈၵေႃႈ ပႃၶူဝ်ႈ ၼႆႉတေမႃးၶူဝ်ႈၽၵ်းၵမ်ၸွၼ်ႇ။ เอาฟองน้ำเข้าไป เปิดเลย เข้าไป บีบน้ำเลย မိူဝ်ႈၼႆႉ ႁဝ်းတေၶူဝ်ႈၽၵ်းၵမ် ၸွၼ်းသႂ်ႇ ရူတ်ႉလီမဵဝ်းလဵဝ်ၼႃႇ ၵူႈၵေႃႉ ရူတ်ႉလီ ပေႃးဝႃႈ ၼမ်ႉမၼ်းႁွႆၵေႃႈဢမ်ႇမီး ဢီႈသင်ၵေႃႈဢမ်ႇမီး ၼမ်ႉပႃၵေႃႈဢမ်ႇမီး ၶူဝ်ႈသႂ်ႇရူတ်ႉလီမဵဝ်းလဵဝ်ဢႃႈ။ ပေႃးသႂ်ႇၵိူဝ် ၵူဝ်မၼ်း ၵူဝ်ၸဵမ်းၸဵမ်းၵိူမ်ႇ ၵႅပ်ႈၸဵမ်းၸဵမ်း ၵႅပ်ႈဢမ်ႇဝၢၼ်။ ပေႃးဝႃႈ ၽၵ်းၵမ်ၸွၼ်းၶူဝ်ႈၼႆႉ တွင်ႈသႂ်ႇၵႅပ်ႈ ၼမ်ႉမၼ်းႁွႆၼႃႇ ထိုင်ဢရွႆႇ။ ဢရွႆႇ ရူတ်ႉလီ။ ၼႆႉ ၽၵ်းၵမ်ၸွၼ်းၶူဝ်ႈ။ ၶူဝ်ႈၵႅပ်ႈၼႆႉၼႃႇ။ ၶဝ်ႈ ႁဝ်းသိုဝ်ႉမႃးမိူဝ်ႈၶမ်ႈဝႃး ၵိၼ်မူတ်း။ ဢဝ်ၶဝ်ႈပၼ်ၼႆ။ ၽူမ်ပႆႇလႆႈ။ သွင်ၵွၼ်ႈမႆႈဢိမ်ႇ။ ၵူၼ်းလႃႈၵွၼ်ႈ။ ၽူမ်ပႆႇလႆႈ။ ဢိမ်ႇမႃး။ မႆႈဢိမ်ႇ။ ၵိၼ်ယိူဝ်ႉလႄႈ။ ဢၼ်ၼႆႉၶဝ်ႈထမ်ႇမတႃႇၼႃႇ။ ၶဝ်ႈၶႅင်ၼႃႇ။ ၶဝ်ႈဝဵပ်ႇလႆႈၼႃႇ။ ၾႆးသုင်ယင်း။ ၾႆးၵၢင် သွင်။ မႆႈၼႆႉ တွင်ႈၾႆး ၾႆးၵၢင်။ ပၢၼ်ၵၢင် မႆႈဢဝ်ၵၢင်ဢႃႈ။ ဢဝ်ပိတ်းဝႆႉ ပိတ်းၵွၼ်ႇ။ 3 ၼႃးထီး ၵိၼ်ၶဝ်ႈၵၼ်ၶႃႈ ၵူႈၵေႃႉ။ ၼင်ႈၼႂ်းပိုၼ်ႉၼႆႉဝႃႈ လႄႈ မႆႈမီးတူဝ်ၵိၼ်ၶဝ်ႈ။ กระปุกนี่เอากลับทั้งกระปุกเลยเหรอ อันไหน ไม่เอา ถ้วยชามนั่นน่ะ ယဝ်ႉ ၵူႈၵေႃႉ ၵဵပ်းယဝ်ႉမူတ်းယဝ်ႉ ၵမ်းၼႆႉၵေႃႈ ၶႅမ်ႉလႄႈ ပေႃးတဵမ်တူဝ်မိူဝ်းႁိူၼ်းၼႃႇ မိူဝ်းႁဵတ်းၵၢၼ်ၶိုၼ်းၼႃႇ ပေႃးဝႃႈ ဢႃးတိတ်ႉၼႃႈ ၸင်ႇဝႆႉမႃးထႅင်ႈ မိူဝ်ႈၼႆႉၵေႃႈ ယဝ်ႉၵႂႃႇဝၼ်းၼႃႇဝႃႈ ပေႃးဢႃးတိတ်ႉၼႃႈမႃး တေမႃးထၢႆႇတႄႉၵေႃႈ ၶဝ်ထႅင်ႈၶႃႈၼႃႇ။